မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ တပ်ႉမၢၼ်ႈတေၸႂ်ႉတပ်ႉပႂ်ႉလႅၼ်လိၼ် ၶဝ်ႈပိုတ်းယိုဝ်း KNU ႁႂ်ႈယၢင်းၼင်ႇၵၼ် ပိုတ်းယိုဝ်းၵၼ်။ ယွၼ်ႉသိုၵ်းမၢၼ်ႈသုမ်းတပ်ႉပၢင်သဝ်းပၼ် KNU KNLA လၢႆဢွင်ႈတီႈယဝ်ႉလႄႈ သိုၵ်းမၢၼ်ႈမီးၽႅၼ်ၵၢၼ် တေၸႂ်ႉတပ်ႉပႂ်ႉလႅၼ်လိၼ် ၶဝ်ႈပိုတ်းယိုဝ်းဢဝ်ၶိုၼ်းၼႆယဝ်ႉ။ မိူဝ်ႈဝၼ်းထီႉ 3 လိူၼ်မေႇ ပီ 2021 လိူၼ် 5 လွင်ႈ 7 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇ The Reporter ဢွၵ်ႇၼႄဝႆႉဝႃႈ တပ်ႉသိုၵ်းမၢၼ်ႈ ဢၼ်လႆႈသုမ်းတပ်ႉပၢင်သဝ်းပၼ် KNU KNLA ႁိမ်းၽင်ႇမႄႈၼမ်ႉၶူင်း ၼႂ်းၸႄႈတွၼ်ႈၽႃပုၼ်ႇ မိူင်းယၢင်း လၢႆလၢႆဢွင်ႈတီႈၼၼ်ႉ မီးၽႅၼ်ၵၢၼ် တေၸႂ်ႉတပ်ႉပႂ်ႉလႅၼ်လိၼ် BGF ၶဝ်ႈပိုတ်းယိုဝ်း တိုၵ်းဢဝ်ၶိုၼ်းတပ်ႉ တီႈႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ယိုတ်းဝႆႉလႆႈၼၼ်ႉသေ မိူၼ်တင်းႁႂ်ႈၵူၼ်းၶိူဝ်းယၢင်းၼင်ႇၵၼ် ပိုတ်းယိုဝ်းၶႃႈႁႅမ်တၢႆၵၼ်ၵူၺ်းလႄႈ လွင်ႈၼႆႉ KNU လၢတ်ႈဝႃႈ ႁဝ်းၼင်ႇၵၼ် ထုၵ်ႇလီႁူမ်ႈမိုဝ်းၵၼ်သေ တေႃႇသူႈတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်းၵွၼ်ႇၼႆယဝ်ႉ။ ၽူႈၶၢၼ်ပၢၵ်ႇတပ်ႉၸုမ်းႁႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU KNLA လၢတ်ႈဝႃႈ သိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းလိုဝ်ႈ လွင်ႈတူင်ႉၼိုင်သိုၵ်း တႃႇၶၢဝ်းတၢင်းထႅင်ႈ 1 လိူၼ်ၼႆသေတႃႉ ၵူၺ်းသိုၵ်းမၢၼ်ႈ တိုၵ်ႉမီးလွင်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇလူင်သႂ်ႇ ၼႂ်းပိုၼ်ႉတီႈၵူၼ်းဝၢၼ်ႈၵူၼ်းသူၼ် ယူႇသဝ်း ဢမ်ႇထၢတ်ႇဢမ်ႇဝၢႆး။ တႄႇၸဵမ်မိူဝ်ႈ KNU ၶဝ်ႈယိုတ်းလႆႈတပ်ႉပၢင်သဝ်းသိုၵ်းမၢၼ်ႈ ႁိမ်းၽင်ႇမႄႈၼမ်ႉၶူင်း မိူဝ်ႈၼႂ်းဝၼ်းထီႉ 27 လိူၼ်ဢေႇပရႄႇ ပီ 2021 ပူၼ်ႉမႃး ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်မေႇ ပီ 2021 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၸွမ်းႁူၺ်ႈၸွမ်းလွႆ ၼႂ်းပိုၼ်ႉတီႈၵူၼ်းမိူင်းယၢင်း ပၢႆႈၽေးပၢင်တိုၵ်း ၶဝ်ႈၵႂႃႇယူႇသွၼ်ႈသဝ်းဝႆႉၼႂ်းထိူၼ်ႇ တင်းၶၢဝ်းယၢမ်းၵၢင်ၶိုၼ်းလႄႈၵၢင်ဝၼ်း ၼင်ႇႁိုဝ်ၵူၼ်းမိူင်းပေႃးတေဢမ်ႇမီးဢွင်ႈတီႈယူႇသဝ်းၼၼ်ႉၼႆယဝ်ႉ။ မိူၼ်ၵၼ်တင်းၵူႈပွၵ်ႈပွၵ်ႈၵူၺ်း ပေႃးသိုၵ်းမၢၼ်ႈတိုၵ်းယိုဝ်းဢမ်ႇပေႉလႆႈ KNU KNLA တူၵ်းသုမ်းပၢင်တိုၵ်းယဝ်ႉၼႆၸိုင် ၶဝ်ၵေႃႈတိုၼ်းၵႂႃႇတဵၵ်းတဵင်ပေႉၵိၼ်ၵူၼ်းမိူင်းတႃႇသေႇ ၼင်ႇႁိုဝ်ၵူၼ်းမိူင်းပေႃးတေပဵၼ်ႁႅင်းဢီး ယႃႇႁႂ်ႈ KNU KNLA ၶဝ်ႈတိုၵ်းယိုဝ်းသိုၵ်းမၢၼ်ႈၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉၶဝ်ႈၼမ်ႉတၢင်းၵိၼ် ၶိူင်ႈၸႂ်ႉတိုဝ်း မၢၵ်ႇမိုဝ်ႉၸိုၼ်းယၢမ်းသိုၵ်းမၢၼ်ႈ ဢၼ်တူင်ႉၼိုင်ဝႆႉၼႂ်းၸႄႈတွၼ်ႈၽႃပုၼ်ႇ ဢမ်ႇၵုမ်ႇထူၼ်ႈယဝ်ႉသေ သိုၵ်းမၢၼ်ႈလႆႈတုၵ်းယွၼ်းႁႅင်းသိုၵ်း တပ်ႉပႂ်ႉလႅၼ်လိၼ်ယၢင်း BGF တေႃႉတၢင်ႇပၼ်ၵူႈလွင်ႈလွင်ႈၼႆယဝ်ႉ။ သိုၵ်းမၢၼ်ႈႁူမ်ႈၵၼ်သူင်ႇႁႅင်းသိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈတပ်ႉၸုမ်းႁႃႈ တူင်ႉၼိုင်မီးယူႇမွၵ်ႈ 150 ၵူၺ်းသေတႃႉ ၼႂ်းဝူင်ႈၼႆႉ မီးၼမ်ထိုင် 550 ၵေႃႉယဝ်ႉသေ တပ်ႉပႂ်ႉလႅၼ်လိၼ်ယၢင်း BGF ၵမ်ႈၽွင်ႈ ၵႂႃႇတူင်ႉၼိုင်ၸွမ်းသိုၵ်းမၢၼ်ႈ ၼႂ်းၼႃႈတီႈၵုမ်းၵမ် KNU တပ်ႉၸုမ်း 1 ၼႆယဝ်ႉ။ ယၢမ်းလဵဝ် တပ်ႉပၢင်သဝ်းတပ်ႉသိုၵ်းမၢၼ်ႈ ဢၼ်သိုၵ်းယၢင်း KNU ၶဝ်ႈပိုတ်းယိုဝ်း မိူဝ်ႈၼႂ်းဝၼ်းထီႉ 27 လိူၼ်ဢေႇပရႄႇ ပီ 2021 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတိုၵ်ႉၵုမ်းထိင်းဝႆႉယူႇလႄႈ သိုၵ်းမၢၼ်ႈမီးလွင်ႈထႅမ်ႁႅင်းသိုၵ်းထႅင်ႈ ဝႃႈၼႆ။ တေႃႇထိုင်မိူဝ်ႈဝၼ်းထီႉ 3 လိူၼ်မေႇ ပီ 2021 ၼႆႉ ၵူၼ်းမိူင်းယၢင်း ၸိူဝ်းလႆႈပၢႆႈၽေးပၢင်တိုၵ်းသေ ၶၢမ်ႈမႄႈၼမ်ႉၶူင်း ၶဝ်ႈၵႂႃႇယူႇၽင်ႇထႆး ၸႅၵ်ႇၽႄၵၼ်ၸွမ်းႁူၺ်ႈလွႆ မီးယူႇသီႇဢွင်ႈတီႈ။ ႁူဝ်ၼပ်ႉၵူၼ်းတင်းမူတ်း တေမီးယူႇမွၵ်ႈ 2318 ၵေႃႉလႄႈ တီႈၽင်ႇမိူင်းယၢင်းၵေႃႈ မီးၵူၼ်းပၢႆႈၽေး ယူႇဝႆႉၼႂ်းႁူၺ်ႈလွႆ ၼပ်ႉႁူဝ်ႁဵင်မိူၼ်ၵၼ်ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။